မႂ်ႇသုင်ၶႃႈ။ ၼႆႉၵေႃႈ တေပဵၼ်တၢင်းၶဝ်ႈမိူင်းၸၢင်ၼႃႇၶႃႈ။ ၼႃႇၶႃႈ ပေႃးဝႃႈၽႂ်ႁွတ်ႈမႃးၼႆၵေႃႈ မႃးဝႄႉထၢႆႇၶႅပ်းႁၢင်ႈလႆႈၶႃႈ။ ႁၢင်ႈလီၼႃႇ ၵူၼ်းၵေႃႈႁၢင်ႈလီ ပၢႆႉၵေႃႈႁၢင်ႈလီ သီၼၢင်းၵေႃႈႁၢင်ႈလီၶႃႈ။ လဝ်ႈ ၶႅမ်ႉ ၶႅမ်ႉ ၶႅမ်ႉ။ မႂ်ႇသုင်ၶႃႈ။ ၼႆႉၵေႃႈ တေပဵၼ်ဝဵင်းမႂ်ႇမိူင်းၸၢင်ၼႃႇၶႃႈၼေႃႈ။ ဝဵင်းမိူင်းၸၢင် ၸႄႈဝဵင်းမိူင်းသူႈၼႃႇၶႃႈ။ ၼႆႉၶႃႈ ၼႆႉၶႃႈၼေႃႈ ဢၼ်ပဵၼ်ဝဵင်းမိူင်းၸၢင်လႄႈ ဝဵင်းၼမ်ႉၸၢင်လႄႈ တေဢမ်ႇၸႂ်ႈဢၼ်လဵဝ်ၵၼ်ၼႃႇၶႃႈၼေႃႈ။ ဝဵင်းမိူင်းၸၢင်ၵေႃႈ တေမီးတင်းၸႄႈဝဵင်းမိူင်းသူႈၼၼ်ႉၼႃႇၶႃႈၼေႃႈ။ ပဵၼ်ၶေႃႈတီႈတီႈၵၼ်ၶႃႈ ယႃႇပွင်ႇၸႂ်ႁၼ်ၽိတ်းၶႃႈၼေႃႈ။ ဝဵင်းမိူင်းၸၢင်လႄႈ ဝဵင်းၼမ်ႉၸၢင်ၼၼ်ႉ ပဵၼ်ၶေႃႈတီႈၶႃႈ။ မၢင်ၵေႃႉၵေႃႈ တေပႆႇႁူႉၸၵ်းဝႃႈ ဝဵင်းမိူင်းၸၢင်မီးတၢင်းလႂ်ဢေႃႈ ၼႆၶႃႈၼေႃႈ။ မီးႁိမ်းတၢင်းၸႄႈဝဵင်းမိူင်းသူႈၼႆၶႃႈၼေႃႈ။ ၼႆၶႃႈ ၼၼ်ႉၵေႃႈတေပဵၼ် တီႈၼႆႈတေပဵၼ်ပွၵ်ႉၵၢတ်ႇၶႃႈၼေႃႈ။ တၢင်းၼၼ်ႉၵေႃႈတေပဵၼ်ဝၢၼ်ႈၶႃႈ ၼႃႇ။ ဢၼ်တီႈၼႆႈၵေႃႈတေပဵၼ်ၵျွင်းၼႆၶႃႈၼေႃႈ။ ဢၼ်တီႈၼႆႈၵေႃႈတေပဵၼ်တၢင်းပႆၶိုၼ်ႈမႃးၼႆၶႃႈၼေႃႈ။ ၼႃႇ တၢင်းလူတ်ႉၵေႃႈတေပဵၼ်ၼႆၶႃႈၼေႃႈ တေလုၵ်ႉတၢင်းတႂ်ႈ တၢင်းလူတ်ႉၵေႃႈတေလုၵ်ႉတၢင်းတႂ်ႈၶိုၼ်ႈမႃးၶႃႈၼေႃႈ။ ပေႃးဝႃႈဢဝ်လူတ်ႉၶိူင်ႈၶိုၼ်ႈမႃး တေငၢႆႈယူႇၶႃႈၼေႃႈ။ တေလႆႈၶီႇၶိုၼ်ႈလွႆၼၼ်ႉၶႃႈၼေႃႈ။ ၼႆၶႃႈ ပေႃးဝႃႈပႆၶိုၼ်ႈမႃး ဢွၵ်ႇဢဵၼ်ႁႅင်းဢိတ်းၶႃႈၼေႃႈ။ သႂ်ႇယႃႈမုင်ႈ ဢၼ်လီတူၺ်းၼႃႇၶႃႈ ပီႈၼွင်ႉၶဝ်ၼႆႉၶႃႈ။ လီလူလီတူၺ်းၶႃႈ။ မႃးယူႇၼႂ်းၼႆႉတႄႉ မီးတီႈၼင်ႈပၼ်ဢိူဝ်ႈၶႃႈၼႃႇ ပီႈၼွင်ႉၶဝ်။ လီလူလီတူၺ်းၶႃႈ။ ဢၼ်ပဵၼ်ၵတ်းယဵၼ်လီၼႃႇၶႃႈ ၼႆၶႃႈ။ မီးႁူဝ်မႆႉႁုင်း မႃးၼင်ႈၼိူဝ်မႆႉႁုင်းၼႆႉ မုင်ႈတူၺ်းလူင်းမိူဝ်းတၢင်းဝဵင်းမိူင်းၸၢင်ၶႃႈ ၼႆၶႃႈၼေႃႈ။ ဝဵင်းမိူင်းၸၢင်ၶႃႈ ၵႂၢမ်းၵေႃႈ ပိူၼ်ႈႁွင်ႉဢွၵ်ႇမႃးၼႆႉၶႃႈၼေႃႈ။ ၼႆၶႃႈ တၢင်းၼၼ်ႉၵေႃႈ တေပဵၼ်ႁူၺ်ႈပဵၼ်လွႆလၢႆၶႃႈၼေႃႈ။ မိူဝ်းတၢင်းပုၼ်ႉ တၢင်းပုၼ်ႉၼႆႉ တေၶႃႈ တေမီးဝၢၼ်ႈလၢႆလၢႆဝၢၼ်ႈၶႃႈၼေႃႈ။ တၢင်းပုၼ်ႉၶႃႈ ပဵၼ်ဝၢၼ်ႈဢၼ်ပႆႇ ဢၼ်လုၵ်ႉၼႂ်းဝဵင်းမိူင်းၸၢင်ၼႆႉ ၶဝ်ႈမိူဝ်းၼႆႉၶႃႈၼေႃႈ။ တေမီးဝၢၼ်ႈထႅင်ႈလၢႆလၢႆဝၢၼ်ႈၶႃႈၼေႃႈ။ ဝၢၼ်ႈႁူၺ်ႈဝၢၼ်ႈလွႆၼၼ်ႉၶႃႈၼေႃႈ။ ၶိုၼ်ႈႁူၺ်ႈၶိုၼ်ႈလွႆမိူဝ်းတီႈၶႃႈ။ တၢင်းလင်ၼၼ်ႉၵေႃႈ တေပဵၼ်ၵွင်းမူးထၢတ်ႈဝဵင်းၸဵၼ်ႈၶႃႈၼေႃႈ။ ၼႆႉ ၵွင်းမူးထၢတ်ႈဝဵင်းၸဵၼ်ႈၶႃႈ။ ၵမ်ႈၽွင်ႈၵေႃႈ ၶဝ်ႈၵႂႃႇတူၺ်းၼႂ်းပုၼ်ႉၶႃႈၼေႃႈ။ ပႆၺႃးၵၼ်ၶႃႈ။ ဢေႃႈ ၼႆၶႃႈ ပီႈၼွင်ႉၶဝ် ႁဝ်းၶႃႈတိုၵ်ႉပႆၶဝ်ႈမႃးၼႂ်းဝၢင်းၵွင်းမူး ဢၼ်ပဵၼ်ထၢတ်ႈဝဵင်းၸဵၼ်ႈၼၼ်ႉၼႆၶႃႈၼေႃႈ။ ၼႆၶႃႈ ၶဝ်ႈမႃးယဝ်ႉၶႃႈ။ တၢင်းပုၼ်ႉၼႆႉ တေပဵၼ်ၵၢတ်ႇ ၵွင်းမူးထၢတ်ႈဝဵင်းၸဵၼ်ႈၼႆႉၶႃႈ။ ၼႆၶႃႈ ဢၼ်ၼႆႉတေႁွင်ႉဝႃႈ ၵွင်းမူးထၢတ်ႈဝဵင်းၸဵၼ်ႈ ပိူၼ်ႈတႅမ်ႈလိၵ်ႈဝႆႉတၢင်းတႂ်ႈပုၼ်ႉၶႃႈၼေႃႈ။ ၼႆႉ ၵွင်းမူးထၢတ်ႈဝဵင်းၸဵၼ်ႈ။ ဢၼ်ပဵၼ်ဝၢႆးမႆႉႁုင်းၼႆႉၵေႃႈ တေထူးထူးသၢၼ်းသၢၼ်းၼႃႇၼေႃႈ။ ၶႃႈၵေႃႈ ၼႆႉ တၢင်းၼႆႉ တေမီးတူၼ်ႈမႆႉႁုင်းဝႆႉၼႆၶႃႈၼေႃႈ။ တူၼ်ႈမႆႉႁုင်းၼႆႉ မၼ်းတေဢမ်ႇမေႃ မၼ်းၸင်ႇဝႃႈ မၼ်းတေတူၼ်ႈ မၼ်းတေဢမ်ႇမေႃႁႅင်ႈၼႆၶႃႈၼေႃႈ။ မၼ်းတေၶဵဝ်ဝႆႉၼႆတီႈၶႃႈၼႃႇ တူၼ်ႈမႆႉႁုင်းၼႆႉၶႃႈၼႃႇ။ ၶၢဝ်းလႂ်ၵေႃႈယဝ်ႉ မၼ်းတေၶဵဝ်ႁႂ်ႈၼႆ ပေႃးဝႃႈႁုင်လႄႈ မၼ်းတေႁုင်ၶႃႈၼေႃႈ။ ႁုင်လႄႈ မၼ်းတေႁုင်ယူႇ မၼ်းတေၶဵဝ်ႁႂ်ႈၼႆၶႃႈၼေႃႈ။ မၼ်းတေဢမ်ႇႁႅင်ႈၼႆၶႃႈၼေႃႈ။ ၼႆႉၶႃႈ ၵႃႈယဵၼ်လီၼႃႇၶႃႈၼေႃႈ။ မႃးယူႇတႄႉတႄႉ မႆႉႁုင်းၼႆႉ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼႃႇ။ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်ၵွင်းမူးထၢတ်ႈဝဵင်းၸဵၼ်းၼႆႉၶႃႈၼေႃႈ။ ၼႆႉၶႃႈ တေပဵၼ်တၢင်းမိူင်းၸၢၼ်ၼႆႉၶႃႈၼေႃႈ။ ပေႃးဝႃႈယူႇတီႈၵွင်းမူးထၢတ်ႈဝဵင်းၸဵၼ်းၼႆႉ တူၺ်းလူင်းၵႂႃႇတၢင်းတႂ်ႈပုၼ်ႉၵေႃႈ တေပဵၼ်ဝဵင်း တေပဵၼ်ႁိူၼ်းပီႈၼွင်ႉၶႃႈ ၼမ်ႁၼ်ၼမ်ၼမ်ဝႆႉၶႃႈၼေႃႈ။ ႁၢင်ႈလီတႃဝႆႉၼႆႉၶႃႈၼေႃႈ။ ၼႆႉၶႃႈ ပႆၶိုၼ်ႈမႃးၼႆႉ ၶႂ်ႈႁိုဝ်ၽွင်ႈ ႁိုဝ်တႄႉ ႁိုဝ်ၶႃႈ မၼ်းထူၺ်ႈၸႂ်ယွတ်ႈၶႃႈၼႆႉ။ ၼႆႉ တၢင်းလင်ၼႆႉၵေႃႈ တေပဵၼ်တူၼ်ႈမႆႉႁုင်းၼႆႉၶႃႈၼေႃႈ။ ၼႆႉ တူၼ်ႈမႆႉႁုင်းၼႆႉ မၼ်းတေဢမ်ႇမေႃ မၼ်းၸင်ႇဝႃႈ တေဢမ်ႇမေႃႁႅင်ႈၼႆၶႃႈ။ မၼ်းၸင်ႇ ယၢင်ႇၼၼ် ဝႂ်မၼ်းတေဢမ်ႇမေႃမူတ်း တေဢမ်ႇပဵၼ်ၶူဝ်းပဵၼ်ၶႅမ်ႉၼႆၶႃႈ။ ၼႆႉၼႃႇ တူၼ်ႈမႆႉႁုင်းၼႆႉၶႃႈၼႃႇ မၼ်းတေၶဵဝ်ဝႆႉႁႂ်ႈၼႃႇ တႃႇသေႇယဝ်ႉၵေႃႈ သုမ်ႇဝႆႉၼႃႇ ၵႃႈယဵၼ်လီၼႃႇၶႃႈ တႆးမၼ်းၶႃႈၼႃႇ။ ၼႆႉၶႃႈ ၼႆႉတေပဵၼ်ဝဵင်းမိူင်းၸၢင် ၸႄႈဝဵင်းမိူင်းသူႈၼႆႉၶႃႈ။ ၼႆႉၶႃႈ ပဵၼ်မီးတၢင်းၼႆႉၶႃႈၼေႃႈ။ ၼႆႉ တၢင်းၼႆႉၵေႃႈ တေပဵၼ်ၼႃးၶႃႈၼေႃႈ၊ ပဵၼ်ၼႃးဝႆႉ ပဵၼ်ၼႃးႁွပ်ႈဝႆႉၶႃႈၼေႃႈ။ သႂ်ႇယႃႇမုင်ႈတူၺ်းၵေႃႈ ႁၢင်ႈလီတႃႉဝႆႉၶႃႈ ပီႈၼွင်ႉ။ ၵႃႈယဵၼ်လီၼႃႇၶႃႈ၊ မႃးယူႇတၢင်းၼိူဝ်ၼႆႉ တူၺ်းလူင်းမိူဝ်းၼႆႉ ၵႃႈယဵၼ်လီၶႃႈ။ ၼႆႉၶႃႈ ပဵၼ်ႁိူၼ်းပီႈၼွင်ႉၶႃႈၼေႃႈ။ တၢင်းပုၼ်ႉၵေႃႈ တေမီးၵၢတ်ႇၼိုင်ႈၶႃႈၼေႃႈ။ ဢဝ်ၶႃႈ ၸင်ႇၺႃးၵၼ်မႃးထႅင်ႈၶႃႈၼေႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၼမ်ၼမ်ၶႃႈၼေႃႈ။ ၼႆႉ ၵွၼ်ႇႁဝ်းတေမိူဝ်း ၵွၼ်ႇႁဝ်းတေ ယၢင်ႇၼႃႇ ၵွၼ်ႇႁဝ်းတေၺႃးၵၼ်ၼႆႉ ယႃႇလိုမ်းပႂ်ႉတူၺ်း ယၢင်ႇၵေႃႈ ဝိဝ်းမၼ်းၶႃႈၼေႃႈ၊ ဝိဝ်းမၼ်းၸွမ်းၶႃႈ။ ႁဝ်းၵေႃႈတေထၢႆႇပၼ်ဝီႇတီႇဢူဝ်ႇမၼ်းၶႃႈၼေႃႈ။ ၼႆႉ ၶႅမ်ႉၼႃႇၶႃႈ။ ၵႃႈယဵၼ်လီၶႃႈ၊ မႃးၵေႃႉလဵဝ်ၶႃႈ။ တၢင်းပုၼ်ႉၵေႃႈပဵၼ်ၼႃးၶႃႈ၊ တၢင်းပုၼ်ႉၶႃႈ ပဵၼ်ၼႃး။ တၢင်းၼႆႉၵေႃႈပဵၼ်ၼႃး၊ ဢၼ်ၼႆႉၵေႃႈပဵၼ်ၼႃးၼႃႇၶႃႈ။ ဢဝ်ပႆၶႃႈၼေႃႈ။ ဢေႃႈ ထႅင်ႈဢိတ်းၶႃႈ ထႅင်ႈဢိတ်းၶႃႈ ပီႈၼွင်ႉၶႃႈ။ ၼႆႉ ၶိုဝ်းထႅင်ႈတၢင်းၶႃႈၼေႃႈ၊ လႆႈပဵၼ်ထႅင်ႈတၢင်းၼိုင်ႈၶႃႈ၊ လႆႈပဵၼ်ထႅင်ႈတၢင်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈမႃးထၢႆႇၼႄပီႈၼွင်ႉၶဝ်ၵၼ်ၼႆၶႃႈ။ ပႂ်ႉတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ တၢင်းၼႆႉၶႃႈ တၢင်းၼႆႉၶႃႈ၊ ၼႆႉၵေႃႈတေပဵၼ်ဝၢၼ်ႈ ၼႆႉၶႃႈ တေပဵၼ်တူင်ႈၼႃး။ တၢင်းပုၼ်ႉ တီႈၼႆႉၵေႃႈတေပဵၼ် ယၢင်ႇၵေႃႈ ၵွင်းမူးထၢတ်ႈၼူၵ်ႉၶဵဝ်ၶႃႈၼေႃႈ၊ ၵွင်းမူးၼူၵ်ႉၶဵဝ်ၼႃႇၶႃႈၼေႃႈ။ တီႈပဵၼ်သုမ်ႉ တီႈပဵၼ် ၸရွပ်ႈသလႃးၼၼ်ႉၵေႃႈ တေပဵၼ် ၸရွပ်ႈသလႃး ၶူးဝႃးပေႃႈၼၼ်ႉၶႃႈၼေႃႈ။ ပေႃးဝႃႈ ၶူးဝႃးပေႃႈ မႃးႁွတ်ႈလႃးၵေႃႈၼေႃႈ တႅင်ႈဢၼ်ၼိုင်ႈၵေႃႈ တေပဵၼ်သိမ်ႇၼႆၶႃႈၼေႃႈ။ ၼႆႉ သဵၼ်ႈတၢင်းလူင်ၶႃႈ၊ ယူႇတၢမ်းသဵၼ်ႈတၢင်းလူင်ဝႆႉၶႃႈၼႆႉၶႃႈ။ မီးတူၼ်ႈ တၢင်းပုၼ်ႉၵေႃႈ မီးတူၼ်ႈမႆႉႁုင်းၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵွင်းမူးထၢတ်ႈၼူၵ်ႉၶဵဝ်ၶႃႈ ပီႈၼွင်ႉၶဝ်။ ႁဝ်းၶႃႈတေထၢႆႇပၼ်ယူႇၶႃႈၼေႃႈ။ ၼႆႉၵေႃႈ တေပဵၼ်ဝဵင်းမိူင်းၸၢင်ဢွၼ်ႇႁဝ်းၶႃႈၼေႃႈ။ သႂ်ႇယႃႈႁၢင်ႈလီတႃႉၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈ တၢင်းပုၼ်ႉၵေႃႈ မီးၵွင်းမူးထႅင်ႈၶႃႈၼေႃႈ။ ၵွင်းမူးၵုင်းၵေႃႇၶႃႈ တၢင်းပုၼ်ႉၶႃႈၼေႃႈ။ ဢဝ်တိတ်းၸႂ်ၶႃႈၼေႃႈ။ တၢင်းၼႆႉတေပဵၼ်ၵွင်းမူးၵုင်းၵေႃႇ၊ ဢၼ်ၼႆႉတေပဵၼ်ႁိူၼ်းပီႈၼွင်ႉၶႃႈၼေႃႈ၊ ႁိူၼ်းပီႈၼွင်ႉၶႃႈယူႇသဝ်းၶႃႈၼေႃႈ။ မႃးတၢင်းၼႆႉၵေႃႈ တေပဵၼ်ၵွင်းမူးဝဵင်းၸဵၼ်ၼႆႉၶႃႈၼေႃႈ။ ၵွင်းမူးဝဵင်းၸဵၼ်ၼႆႉ တေပဵၼ်ယူႇၼႂ်းၵၢင်မၼ်းၶႃႈၼေႃႈ။ ၼႆႉၶႃႈ ႁၢင်ႈလီတႃၶႃႈၼေႃႈ၊ မီးလၢႆလၢႆဢၼ်ၶႃႈၼေႃႈ။ ႁဝ်းၶႃႈၸင်ႇထူပ်းၺႃးၵၼ်မႂ်ႇထႅင်ႈၶႃႈၼေႃႈ။ ႁဝ်းၶႃႈတေၵိုတ်းဝီႇတီႇဢူဝ်ႇၶႃႈဝႆႉတီႈၼႆႈၵွၼ်ႇၶႃႈၼေႃႈ။ ၸင်ႇၺႃးၵၼ်မႂ်ႇထႅင်ႈၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းပၼ်ၽွင်ႈၶႃႈၼေႃႈ။ ၶွပ်ႈၸႂ်ၵူႈၵေႃႉၶႃႈ တီႈၶဝ်ႈမႃးတူၺ်းပၼ်ႁႅင်းၶႃႈ။ ပၢႆႉပၢႆး ဝႆႉၺႃးၵၼ်မႂ်ႇထႅင်ႈၶႃႈ။ ပၢႆႉပၢႆး။ ၼႆႉၶႃႈ ၵွင်းမူးႁၢင်ႈလီႁၢင်ႈငၢမ်းၶႃႈ ပီႈၼွင်ႉၶဝ်။ ၵွင်းမူးဝဵင်းၸဵၼ်ၶႃႈၼေႃႈ။ ဢူဝ်ႈ မီးလၢႆသူၶႃႈၼႃႇ၊ မီးလၢႆလၢႆဢၼ်ၶႃႈၼေႃႈ။ ၵွင်းမူးၶႃႈ ႁၢင်ႈလီႁၢင်ႈငၢမ်းၶႃႈၼေႃႈ ၼႆႉၶႃႈၼႃႇ။ မႂ်ႇသုင်ၶႃႈ။ ၵမ်းၼႆႉၵေႃႈ မႃးၼင်ႈလဵၼ်ႈတီႈ ငဝ်ႈမႆႉႁုင်းၼႆႉၶႃႈၼေႃႈ။ ၵတ်းယဵၼ်လီၼႃႇၶႃႈ ၼႆႉၶႃႈ။ မႃးၶႃႈလႄႈ ၶႂ်ႈမႃးၼင်ႈလဵၼ်ႈၸွမ်းႁဝ်း။ လႅတ်ႇမႆႈၸိူင်ႉၼႆ ၼင်ႈတီႈငဝ်ႈမႆႉႁုင်းသေ ၶတ်းငႅၼ်းငႅၼ်းၸိူင်ႉၼႆ တူၺ်းလူင်းမိူဝ်းၼႂ်းဝဵင်းဢွၼ်ႇမိူင်းၸၢင်ၼႆၶႃႈၼႆႉ။ ဢလူဝ်း မႅင်းႁိပ်ႇ ႁိပ်ႇႁဝ်း ၸဵပ်း မႅင်းႁိပ်ႇ ထိုင်ယၢမ်းမႅင်းႁိပ်ႇၼႆၶႃႈ။ ၼင်ႈတီႈမႆႉႁုင်း တူၺ်းလူင်းမိူဝ်းတၢင်းပုၼ်ႉၼႆၶႃႈ။ ၼႄႈ ဢလူဝ်း ၶတ်းငႅၼ်းငႅၼ်းၶႃႈ။ မႆႉႁုင်းၼႆႉ မေႃၼၼ်ႉၼႆ ပွၵ်ႈၶႃႈၼႃႇ မေႃႁႅင်ႈၶႃႈၼႃႇ မီးတႃႇသေႇၶႃႈၼႃႇ မီးၵူႈၶိင်ႇၵူႈယၢမ်းၶႃႈၼႃႇ ဝႆၼႆႉၶႃႈၼႃႇ။ ဝႆၼႆႉ ၶဵဝ်ႁဵတ်းၼႆ ဝႆတႃႇသေႇၶႃႈၼႃႇ တူၼ်ႈမႆႉႁုင်းၼႆႉၶႃႈၼႃႇ။ ၶတ်းငႅၼ်းငႅၼ်းၶႃႈ တၢင်းတႂ်ႈၼႆႉတႄႉ ဢလူဝ်းလူဝ်းၼႆႉ တီႈၼင်ႈၵေႃႈမီးၶႃႈၼႃႇ။ တီႈၼင်ႈၵေႃႈမီးၶႃႈ။ ၵေႃႈဝႃႈ ၵူၼ်းၼင်ႈတႄႉ မီးႁဝ်းၵူၺ်း ႁႄႉ ၼႆႉ ၼႆႉ ၼႆႉၶႃႈ ၶတ်းငႅၼ်းငႅၼ်းၶႃႈ ၶတ်းလဵၼ်ႈလီ။ ပေႃးတူၺ်းလူင်းမိူဝ်းတၢင်းပုၼ်ႉၵေႃႈ တေပဵၼ်ဝဵင်းမိူင်းၸၢင် ယဝ်ႉၵေႃႈ ႁၼ်လွၵ်းၼႃးၼႆၶႃႈ ႁၼ်သၽႃႇဝမၼ်း ႁၢင်ႈလီႁၢင်ႈငၢမ်းၶႃႈၼေႃႈ ၼႆၶႃႈ။ လွႆလူင်သုင်သုင်ၼႆႉၶႃႈ လွႆႁွပ်ႈ လွႆႁွပ်ႈမူတ်းၶႃႈၼႆႉၼႃႇ ၼႆႉ သဵၼ်ႈတၢင်းၼႆႉၶႃႈ တၢင်းၼိူဝ်ၼႆႉၶႃႈ တူၼ်ႈမႆႉႁုင်းလူင်ၶႃႈၼေႃႈ ႁိုင်ၼႃႇၶႃႈၼႃႇ တူၼ်ႈမႆႉႁုင်းၼႆႉၶႃႈၼႃႇ ၶႂ်ႈဝႃႈမီး 100 ပီ ၶႂ်ႈဝႃႈ 100 ပီပၢႆ ၶႂ်ႈဝႃႈၼၼ်ၼႃႇ ႁိုင်တႄႉတႄႉၶႃႈ တူၼ်ႈမႆႉႁုင်းၼႆႉ ၼႆႉၶႃႈ။ ၵတ်းယဵၼ် ၵတ်းယဵၼ်ယဵၼ် ၵတ်းလီၼႃႇၶႃႈ ပီႈၼွင်ႉၶဝ်။ မႃးၶႃႈ မႃးၶႃႈ ပႆႇၶႂ်ႈၼင်ႈလဵၼ်ႈၸွမ်းႁဝ်းဢႃႈ။ ၼင်ႇၵေႃႈ ပေႃးဝႃႈဢမ်ႇမီးလွင်ႈသင်လူဝ်ႇႁဵတ်းတႄႉ မႃးၼင်ႈၼႆၵေႃႈ တူၺ်းလူင်းမိူဝ်းၶႃႈၼေႃႈ။ ႁၢင်ႈလီႁၢင်ႈငၢမ်းၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉၵေႃႈ တေၵတ်းယဵၼ်လီၸိူင်ႉၼင်ႇၶႃႈ။ ၸင်ႇၵွႆႈၺႃးၵၼ်မႂ်ႇထႅင်ႈၶႃႈ။ ပၢႆႉပၢႆး။ ၶႅမ်ႉတႄႉၶႃႈ ၶႅမ်ႉတႄႉ ၶႅမ်ႉတႄႉ။